တေႁဵတ်းႁိုဝ်ၶႃႈလႃႇ။ ၵမ်းၼႆႉ ပီႈၼွင်ႉတႆးႁဝ်းၶဝ်ဝႃႈ ပိူၼ်ႈတႄႉ ပိူၼ်ႈမႃးႁိမ်ဢဝ် ၸူင်ဢဝ် ၶုတ်းဢဝ် ၶူဝ်းၶွင် ဢၼ်မီးၵႃႈမီးၶၼ် တီႈၼႂ်းမိူင်းၸိုင်ႈတႆးႁဝ်းၶႃႈ တိၵ်းတိၵ်းယဝ်ႉ။ ၶႄႇလႄႈရတ်ႉသျႃး ၶဵင်ႇၵၼ်ဢဝ်ႁႄႈ ထၢင်ႇသတၢၼ်ႇ ႁိမ်းလွႆၶီႈလဵၵ်း လွႆဢၼ်သုင်သုတ်း တီႈၼႂ်းဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇၶူင်း ဝႃႈၼႆ။ မိူဝ်ႈၼႂ်းဝၼ်းထီႉ 5၊ 6 လိူၼ် ပီ 2026 ယူႇတီႈၶွမ်ႇပၼီႇဢၼ်ၼိုင်ႈ ႁူမ်ႈမိုဝ်းႁူမ်ႈႁွမ်းၵၼ်တင်း တပ်ႉသိုၵ်းဝႃႉ UWSA ႁႄႈၶုတ်းႁႄႈ ထၢင်ႇသတၢၼ်ႇ ဝူဝ်ႇၾရမ်ႇ ၵႂၢင်ႈၶႂၢင် တၢင်းၸၢၼ်းလွႆၶီႈလဵၵ်း လွႆဢၼ်သုင်သုတ်း တီႈၼႂ်းဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇၶူင်း ၶွမ်ႇပၼီႇရတ်ႉသျႃး သမ်ႉႁူမ်ႈၵၼ်တင်း ၸဝ်ႈၼႃႈတီႈ တပ်ႉသိုၵ်းမၢၼ်ႈ တီႈၼေႇပျီႇတေႃႇသေ တေၶုတ်းႁႃႁႄႈ ထၢင်ႇသတၢၼ်ႇ ၸွမ်းတၢပ်ႈလွႆၶီႈလဵၵ်း ၼႃႈတၢင်းႁွင်ႇ ဢၼ်ယူႇႁၢင်ႇၵႆလႅၼ်လိၼ်ထႆး မွၵ်ႈ 20 ၵီႇလူဝ်ႇမီႇတႃႇ ဝႃႈၼႆ။ လွႆၶီႈလဵၵ်းၼႆႉ ပဵၼ်လွႆဢၼ်သုင်သုတ်း တီႈၼႂ်းၸႄႈဝဵင်းမိူင်းတူၼ် တၢင်းသုင်တေမီးမွၵ်ႈ 1970 မီႇတႃႇ ဢမ်ႇၼၼ် 6463 ထတ်း သုင်လိူဝ်ၼႃႈၼမ်ႉပၢင်ႇလၢႆႇ ဝႃႈၼႆ။ ထၢင်ႇမိူင်ႁႄႈ ထၢင်ႇသတၢၼ်ႇမႂ်ႇ ၶွင်ၶႄႇ ႁဵတ်းႁႂ်ႈတုမ်ႉတိူဝ်ႉပၢႆးယူႇလီလႄႈ ၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်း ၼႂ်းပိုၼ်ႉတီႈတႄႉတႄႉဝႃႈဝႃႈ ဝႃႈၼႆ။ ထၢင်ႇမိူင်ႁႄႈ ထၢင်ႇသတၢၼ်ႇမႂ်ႇ ၶွင်ၶႄႇ ဢၼ်ၵႂၢင်ႈၶႂၢင်ယႂ်ႇသေ မီးဝႆႉတီႈၼႂ်းဢိူင်ႇမိူင်းၵျွတ်ႈၼၼ်ႉတႄႉ တေၶုတ်းတီႈၼႂ်းလိူၼ်ၾႅပ်ႇဝႃႇရီႇ ပီ 2026 သေ သမ်ႉပေႃးႁဵတ်းႁႂ်ႈတုမ်ႉတိူဝ်ႉပၢႆးယူႇလီလႄႈ ၵၢၼ်ၽုၵ်ႇသွမ်ႈ ၵၢၼ်ႁႃၵိၼ်လဵင်ႉတွင်ႉ ၵူၼ်းဝၢၼ်ႈ ၸိူဝ်းဢၼ်ယူႇတၢင်းပွတ်းတွၼ်ႈတႂ်ႈထၢင်ႇမိူင်ၸိူဝ်းၼၼ်ႉယဝ်ႉ ဝႃႈၼႆ။ လွင်ႈဢၼ်ႁၢင်ႈႁႅၼ်းတေၶုတ်းႁႄႈၼႆႉ ၵူၼ်းၼႂ်းပိုၼ်ႉတီႈၶဝ် လႆႈႁပ်ႉႁူႉၼႂ်းပီ 2022 ၽွင်းမိူဝ်ႈၸဝ်ႈၼႃႈတီႈ ဢိၼ်ႇၵျိၼ်ႇၼီႇယႃႇ ၶႄႇၶဝ် တေလူင်းထတ်းႁႃၶေႃႈမုၼ်းၼႂ်းပိုၼ်ႉတီႈ မိူဝ်ႈၼႂ်းပီ 2023 လႄႈ 2024 ၼၼ်ႉ လႄႈ တေတင်ႈႁဵတ်းတၢင်းလႄႈ ၸူင်ပိုင်ႈႁူးလိၼ် ၽွင်းၼႂ်းပီ 2025 တေၶိုင်ႁဵတ်းသၢင်ႈ ဢွင်ႈတီႈၶိုင်ဢဝ်ႁႄႈ တီႈၸၼ်ႉတႅမ်ႇ မီးတၢင်းသုင် 3 ၵီႇလူဝ်ႇမီႇတႃႇလႄႈ ၽၢႆဢၢင်ႇၵဵပ်းၼမ်ႉ ၼိူဝ်ၼမ်ႉၽၵ်းၵုတ်ႇၵေႃႈ ယဝ်ႉတူဝ်ႈလီငၢမ်းယဝ်ႉ ဝႃႈၼႆ။ ၶိူင်ႈၸၢၵ်ႈ ၶိူင်ႈမႆႉ ၶိူင်ႈမိုဝ်း တႃႇတေၶုတ်းၼၼ်ႉ တေႃႉတၢင်ႇႁိူဝ်းတီႈမိူင်းၶႄႇ မႃးၸွမ်းၼမ်ႉမႄႈၶွင် ထိုင်တီႈတႃႈႁိူဝ်းဝၢၼ်ႈပုင်ႇ ဢၼ်မီးတၢင်းဢွၵ်ႇဝဵင်းတႃႈၶီႈလဵၵ်းသေ ဝၢႆးၼၼ်ႉ ၶိုၼ်းတေႃႉတၢင်ႇၶိုၼ်ႈလူတ်ႉၵႃး လတ်းၶဝ်ႈဝၢၼ်ႈပုင်ႇ တီႈၼႂ်းၸႄႈဝဵင်းမိူင်းသၢတ်ႇလႄႈ ထုင်ႉဢိူင်ႇၼႃးၵွင်းမူး ၸႄႈဝဵင်းမိူင်းတူၼ် ပႃႇၸူးထၢင်ႇမိူင်း တၢင်းမိူင်းၵျွတ်ႈၼၼ်ႉၼႆယဝ်ႉ။ တႃႈႁိူဝ်းဝၢၼ်ႈပုင်ႇၼႆႉ ပဵၼ်ၽၵ်းတူဢွင်ႈတီႈၵဵပ်းၶွၼ်ႇ ၵူႈမိူင်းမိူင်း ၶွင်မိူင်းႁူမ်ႈတုမ်မိူင်းမၢၼ်ႈ ဢၼ်လမ်ႇလွင်ႈၼႂ်းမႄႈၼမ်ႉၶွင် ယူႇတေႃႇၼႃႈ ၼႂ်းၸႄႈတွၼ်ႈပေႃႇၵႅဝ်ႈ ၸိုင်ႈမိူင်းလၢဝ်းသေ ယူႇႁိမ်းပိုၼ်ႉတီႈပၢႆးမၢၵ်ႈမီးၶိုၵ်ႉတွၼ်း သၢမ်ၸဵင်ႇၶမ်းၼၼ်ႉၼႆယဝ်ႉ။ ၵူၼ်းဢၼ်ႁဵတ်းၵၢၼ်ၶွမ်ႇပၼီႇၶုတ်းမိူင် ၸိူဝ်းဢၼ်ပဵၼ်ၶႄႇမွၵ်ႈ 100 ၵေႃႉ ၵမ်ႈပႃႈၼမ် ပဵၼ်ၽူႈၸတ်းၵၢၼ်လႄႈ ၽၢႆႇတၢင်းမေႃၶိူင်ႈၸၢၵ်ႈသေ တႃႇထႅင်ႈ 250 ၵေႃႉ ပဵၼ်တႆးလႄႈမၢၼ်ႈ မွၵ်ႈၵဝ်ႈၵေႃႉ။ ငိုၼ်းလိူၼ် ၵူၼ်းဢၼ်ႁဵတ်းၵၢၼ် ၼိုင်ႈၵေႃႉလႆႈ 300,000 တေႃႇ 500,000 ၵျၢပ်ႈ ငိုၼ်းမၢၼ်ႈတေႃႇလိူၼ် ဝႃႈၼႆ။ ၵူၼ်းႁေႃႇၶပ်းလူတ်ႉ ဢမ်ႇၼၼ် ပႅၵ်ႉၶူဝ်း သမ်ႉလႆႈ 100 ထိုင် 300 ဝၢတ်ႇ ငိုၼ်းထႆး တေႃႇ 1 ၸူဝ်ႈမူင်းလႄႈ ၵူၼ်းႁဵတ်းၵၢၼ် ဢၼ်ၶုတ်းတႂ်ႈလိၼ် သမ်ႉလႆႈ 200 ထိုင် 400 ဝၢတ်ႇ ငိုၼ်းထႆး တေႃႇၼိုင်ႈလမ်း။ ၵွၼ်ႈႁိၼ် ဢၼ်ၵဵပ်းမႃး ၼႂ်းပိုင်ႈႁူးလိၼ်ၼၼ်ႉ ၵွၼ်ႈႁိၼ် ဢၼ်ပႃးၸွမ်းႁႄႈ ထၢင်ႇသတၢၼ်ႇၼၼ်ႉ ဢဝ်ၶိုၼ်ႈမႃးၶိုတ်းလႅဝ်ယဝ်ႉ ၶိုၼ်းဢဝ်ထၢတ်ႈ ၶႅမ်ႇမီႇၵိူဝ်ႇ ၸႅၵ်ႇယၢႆႈ ဢဝ်ပဵၼ်ၽွင်ႁႄႈ ထၢင်ႇသတၢၼ်ႇ ဢွင်ႈတီႈမိူင်ထၢင်ၼၼ်ႉယဝ်ႉ ဝႃႈၼႆ။ ၽွင်ႁႄႈၼၼ်ႉ ၶိုၼ်းဢဝ်သႂ်ႇၼႂ်းထူင်သေ သိုပ်ႇတေႃႉတၢင်ႇၸွမ်းလူတ်ႉၵႃး သူင်ႇၸူးမိူင်းၶႄႇၵမ်းလဵဝ် ဝႃႈၼႆ။ ႁႄႈထၢင်ႇသတၢၼ်ႇၼႆႉ လုၵ်ႉဢဝ်တီႈမိူင်ၶုတ်းႁႄႈ ၵႂႃႇတၢင်းမိူင်းၶႄႇ ပၢႆးပီမႂ်ႇၶႄႇ ၼႂ်းလိူၼ်ၾႅပ်ႇဝႃႇရီႇ လူတ်ႉၵႃး 12 လေႃႉ တေႃႉတၢင်ႇၵမ်ႈပႃႈၼမ် ၼိုင်ႈပွၵ်ႈလႂ် တီႈသုတ်းၼႆႉ ဢမ်ႇယွမ်းႁႃႈလမ်းၼႆ တီႈဢၼ်တေႃႉတၢင်ႇၵႂႃႇၸူးလႅၼ်လိၼ်ၶႄႇ တီႈမိူင်းလႃး လုၵ်ႉတၢင်းတႃႈၶီႈလဵၵ်း မိူင်းၽႅၵ်ႇ ၼႃႈလိၼ် ၼႃႈတီႈသိုၵ်းမၢၼ်ႈၵုမ်းၵမ်ၼႆႉၵႂႃႇ ၽွင်းဢဝ်ႁႄႈထၢင်ႇသတၢၼ်ႇ ပဵၼ်ပိူင်လူင်မၼ်းယူႇၼၼ်ႉ ၵူၼ်းမိူင်းၼႂ်းပိုၼ်ႉတီႈ လႆႈငိၼ်းဝႃႈ လႆႈႁၼ်ပႃးၶမ်းလႄႈ ၸိုၼ်းထႅင်ႈ ဢွင်ႈတီႈၼၼ်ႉၼႆယဝ်ႉ။ ၶေႃႈမုၼ်းၶၢဝ်ႇငၢဝ်းၼႆႉၵေႃႈ ယူႇတီႈၶွင်ႉၵဝ်ႉငဝ်ႈသုၼ်ႇလႆႈသုၼ်ႇပဵၼ် ၵူၼ်းမိူင်းၸိုင်ႈတႆး ဢွၵ်ႇၼႄဝႆႉၼင်ႇၼႆၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။